မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 18 7 လိူၼ် 2018 ဝၼ်းပုတ်ႉထႁူးၼေႃႈ ဝၼ်းပုတ်ႉ ၶၢဝ်းယၢမ်း 1 မူင်း 30 မိၼိတ်ႉ ပေႃးဝႃႈတၼ်းၼႆၵေႃႈ ဢွၵ်ႇမႃးႁဵတ်းၵေႃႉၵၼ်ၶႃႈၼေႃႈ။ ၸင်ႇဝႃႈ မီးပီႈၼွင်ႉထၢမ်မႃးဝႃႈ ႁဝ်းၶႃႈတၼ်းဢိူဝ်ႈ မိူဝ်ႈၼႆႉ ယၢမ်းၵၢင်ဝၼ်းတဵင်ႈၼႆႉ ႁဝ်းတၼ်းဢိူဝ်ႈ ႁဝ်းလိုဝ်ႈၵိၼ်ၶဝ်ႈဢိူဝ်ႈ လုင်းသြႃႇဢွၵ်ႇမႃးပိုတ်ႇလၢႆးလႄႈ ႁဝ်းတေထၢမ်ဢိူဝ်ႈၼႆ မီးပီႈၼွင်ႉထူဝ်းၶဝ်ႈမႃးထၢမ် မီးပီႈၼွင်ႉယွၼ်းၶဝ်ႈမႃး ၶၢဝ်းယၢမ်းၵၢင်ဝၼ်းတဵင်ႈ ၵေႃႈဢွၵ်ႇမႃးလၢတ်ႈတေႃႇၵၼ်ၵမ်းၶႃႈၼေႃႈ။ ၸိူဝ်းဢၼ်ပီႈၼွင်ႉၶဝ်လိုဝ်ႈၵိၼ်ၶဝ်ႈဝၼ်း ယၢမ်းၵၢင်ဝၼ်းတဵင်ႈၼၼ်ႉ ၶဝ်တၼ်းၵၢင်ဝၼ်းတဵင်ႈၵေႃႈ ၼႅတ်ႈၼႅတ်ႈထၢမ်မႃးၼေႃႈ။ ပေႃးဝႃႈၶႂ်ႈထၢမ် မၢႆၽူင်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ၼႃႇ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ မၢင်ၵေႃႉၵေႃႈၸူမ်းၼႃႇ ၵူတ်းၼိဝ်ႉမိုဝ်းပၼ်ၵေႃႈလႆႈ ၵူတ်းႁူဝ်ၸႂ်ၵေႃႈလႆႈၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ်ၶႃႈ။ 092 562 0631 ၼႃႇ။ 092 562 0631။ ဢၼ်ၼႆႉၼႆႉ ပေႃးမီး 02 20 ၼႆႉ ဢမ်ႇလီၼႃႇ၊ 20 02 ၵေႃႈဢမ်ႇလီ၊ 06 60 ၵေႃႈဢမ်ႇလီ။ 06 ၼႆႉ တေပိူၼ်ႈၸင်း ပိူၼ်ႈႁၵ်ႉ ၽုင်းတၶူဝ်းဢမ်ႇမီး ႁဵတ်းၵၢၼ်ၵေႃႈ ဢမ်ႇၵဵပ်းလႆႈ ဢမ်ႇၸူႉလႆႈ ဢမ်ႇႁွမ်လႆႈ၊ ၵူၼ်းႁၵ်ႉၵေႃႈ ဢမ်ႇမၼ်ႈၵိုမ်း တၢင်းႁၵ်ႉၵေႃႈ ဢမ်ႇမၼ်ႈၵိုမ်း ၼႃႇ။ ယေႃးၵႃႇၵေႃႈပဵၼ် 02 ၼႆႉ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ပဵၼ်မဵဝ်းလီၵူဝ်မၼ်းၼႃႇ ၼႃႇ။ မၢင်ၵေႃႉၵေႃႈ ၼိူဝ်ႉငွၵ်ႈ ၼႃႇ 02 ၼႆႉၼေႃႈ။ မၢင်ၵေႃႉၵေႃႈ ပဵၼ်သႆႈၸဵပ်း ႁူင်းၶဝ်ႈၸဵပ်းၼႃႇ။ 02 ၼႆႉ လီၵူဝ်ၼႃႇ ၼႃႇ၊ 02 ၼႆႉ လီၵူဝ်၊ 06 ၵေႃႈ လီၵူဝ်ၼႃႇ။ ၵေႃႈ ပေႃးၸိူင်ႉၼၼ် ႁႃမႂ်ႇၵၼ်ၼေႃႈ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢဝ်ဢၼ်ၶႅမ်ႉၶႅမ်ႉမႃးၸႂ်ႉၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ၶႂ်ႈလႆႈမၢႆၽူင်းလီလီၼႆၵေႃႈ မႃးသိုဝ်ႉတီႈႁိူၼ်းလုင်းသြႃႇၼႆႉ။ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ၶႂ်ႈလႆႈမၢႆၽူင်းလီလီၵေႃႈ မႃးသိုဝ်ႉတီႈၼႆႈၼေႃႈ။ 065 325 9566 ၼေႃႈ။ ဢၼ်ၼႆႉၶႅမ်ႉၵႄႈ၊ ဢၼ်ၼႆႉလီၵူႈမဵဝ်းၶႃႈၼႃႇ၊ လီၵူႈမဵဝ်းၶႃႈ။ 094 451 08187 ၼႃႇ။ ဢၼ်ၼႆႉဢမ်ႇလီ၊ 01 10 ၵေႃႈဢမ်ႇလီ၊ 08 80 ၵေႃႈဢမ်ႇလီ၊ 18 81 ၵေႃႈဢမ်ႇလီၼႃႇ၊ ဢမ်ႇလီၶႃႈ၊ သၢမ်ဢၼ်ၼႆႉဢမ်ႇလီ။ ဢဝ်ပႅတ်ႈထႅင်ႈၵၼ်ၼေႃႈ။ 098 985 3882 ၼႃႇ။ ဢၼ်ၼႆႉလီၶႃႈ ၸိူဝ်းၼႆႉၼႃႇ၊ ၸိူဝ်းၼႆႉၶႃႈ လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၶႃႈၼေႃႈ ယႃႇပေၸႂ်ႉၼႃႈ။ 09445108187 ၼႃႈ။ မၼ်းလူႉတီႈ 0110 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီၼႃႈ။ မၼ်းလူႉဢႃႈၶႃႈ လူႉဢႃႈ ပွင်ႇလူႉဢႃႈၵေႃႈဢမ်ႇလီဢႃႈ။ 0989853882 ၼႃႈ။ ဢၼ်ၼႆႉလီၶႃႈ ၸႂ်ႉလႆႈၼေႃႈ ၸႂ်ႉလႆႈၶႃႈ။ 0657469651 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼႃႈ လီၶႃႈ။ 0629571563 ဢၼ်ၼႆႉၵေႃႈလီၶႃႈ လီၶႃႈ လီၶႃႈ။ ႁႄႇလူဝ်ႇ။ ၵေႃႈသိုဝ်ႉလီႇၽူဝ်ႇမႃးၵေႃႈလႆႈ ၵထိင်ႇလႅင်ၵေႃႈလႆႈ သွင်ၶူတ်ႇ။ ယၢင်ႇဝႃႈ။ သိုဝ်ႉၵထိင်ႇလႅင်ၵေႃႈလႆႈ လီႇၽူဝ်ႇၵေႃႈလႆႈ သွင်ၶူတ်ႇ။ ဢဝ်သွင်ၶူတ်ႇ။ ဢေႃႈၶႃႈ။ 0657469651 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ ၼေႃႈ။ 0629571563 ဢၼ်ၼႆႉလီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ႁႂ်ႈမီးငိုၼ်းၶမ်း ႁႂ်ႈယူႇလီၵိၼ်ဝၢၼ်။ မၢႆၾူၼ်း 0629571563 ဢၼ်ၼႆႉလီၶႃႈ။ 0946987583 ဢၼ်ၼႆႉလီၶႃႈ လီၶႃႈ ၼႃႈ လီ။ မိူဝ်ႈဝႃးၼႆႉ ၵူၼ်းမႃးသိုဝ်ႉမၢႆၽူင်းမိူဝ်းတီႈလုင်းသြႃႇၼႆႉ ၶဝ်ထုၵ်ႇႁူၺ်မီးသွင်ၵေႃႉ။ ၶဝ်ထူဝ်းမႃးလၢတ်ႈမိူဝ်ႈဝႃး ၶဝ်ဝႃႈ ႁဝ်းမိူဝ်းသိုဝ်ႉမၢႆၽူင်းတီႈလုင်းသြႃႇမႃး ႁဝ်းထုၵ်ႇႁူၺ်ဢေႃႈ ၼႃႇ။ ၶဝ်ထုၵ်ႇႁူၺ်သွင်ၵေႃႉ ပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်းထုၵ်ႇႁူၺ်သွင်ၵေႃႉ။ မိူဝ်ႈဝၼ်းထီႉ 16 7 လိူၼ် 2018 မိူဝ်ႈဝၼ်းထီႉ 16 7 လိူၼ် 2018 ၼၼ်ႉၼႃႇ မီးပီႈၼွင်ႉတႆးႁဝ်းထုၵ်ႇႁူၺ်သွင်ၵေႃႉ။ ထုၵ်ႇႁူၺ်ၼႆႉ ပိူၼ်ႈဝႃႈပွၵ်ႉထီႇၼေႃႈ ပွၵ်ႉထီႇ။ မီးပီႈၼွင်ႉတႆးႁဝ်းပွၵ်ႉထီႇ ပွၵ်ႉထီႇသွင်ၵေႃႉၼေႃႈ။ မႃးသိုဝ်ႉမၢႆၽူင်းတီႈလုင်းသြႃႇၵေႃႈ ၶဝ်ၵေႃႈမိူဝ်းလၢပ်ႈလီ ၵၢမ်ႇလီၼႃႇ ပွၵ်ႉထီႇသွင်ၵေႃႉၵမ်းလဵဝ်ၼႃႇ လႆႈတိူဝ်ႉထီႇၼၼ်ႉၼႃႇ တိူဝ်ႉထီႇသွင်ၵေႃႉ။ ၶေႃႁႂ်ႈတိူဝ်ႉၼမ်ၼမ်ၼႃႇ ႁႂ်ႈတိူဝ်ႉၼမ်ၼမ် ႁႂ်ႈတိူဝ်ႉထႅင်ႈၼႃႇ ႁႂ်ႈတိူဝ်ႉၶိူဝ်းၶိူဝ်းယႂ်ႇယႂ်ႇၼႃႇ တိူဝ်ႉထီႇၼၼ်ႉၼႃႇ။ ၵႂၢမ်းတႆးႁဝ်းပိူၼ်ႈဝႃႈ တိူဝ်ႉထီႇႁႃႉၼႃႇ ပွၵ်ႉထီႇၼႆၵေႃႈလႆႈၼႃႇ ႁႂ်ႈတိူဝ်ႉၶိူဝ်းၶိူဝ်းယႂ်ႇယႂ်ႇၼေႃႈ ႁႂ်ႈတိူဝ်ႉထႅင်ႈ ႁႂ်ႈတိူဝ်ႉထႅင်ႈ။ ขอบคุณครับ ႁႂ်ႈတိူဝ်ႉထႅင်ႈၼႃႇ။ မႂ်ႇသုင်ၶႃႈ ၸၢႆး ၸၢႆးၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁဝ်းၶႃႈတၼ်း ၶၢဝ်းယၢမ်း 1 မူင်း ထိုင် 2 မူင်း ႁဝ်းတေဢုပ်ႇၵၼ် တေလၢတ်ႈတေႃႇၵၼ် တၢင်းႁိုင်မၼ်း 1 ၸူဝ်ႈမူင်း ၼေႃႈ 1 ၸူဝ်ႈမူင်း။ ပေႃးဝႃႈ ၽႂ်ၶႂ်ႈထၢမ်တူၺ်း မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေးၼႆၵေႃႈ ထၢမ်မႃးလႆႈၶႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ မၢႆၸၢၵ်ႈလၢတ်ႈၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလွတ်ႈၽေး မၢႆၸၢၵ်ႈလၢတ်ႈၸွင်ႇမီးငိုၼ်းၼႃႇ ၵႂၢမ်းတႆးၼႆႉၼႃႇ။ ပေႃးၵႂၢမ်းထႆးၼႆႉ ၶဝ်ၸွမ်းႁွင်ႉဝႃႈ เบอร์โทรศัพท์ ၸွင်ႇလီ เบอร์โทรศัพท์ ၸွင်ႇမီးငိုၼ်း เบอร์โทรศัพท์ ၸွင်ႇလွတ်ႈၽေးၼႆႉ ၼင်ႇတႆးတီႈယူႇမိူင်းထႆး ၶဝ်ၵေႃႈလၢတ်ႈၸိူင်ႉၼႆၼႃႇ။ တႆးတီႈယူႇမိူင်းထႆး ၶဝ်လၢတ်ႈၸိူင်ႉၼႆ ၶဝ်လၢတ်ႈတေႃႇၵၼ် เบอร์โทรศัพท์။ ပေႃးဝႃႈတႆးတီႈယူႇၼႂ်းမိူင်းတႆးသမ်ႉ ၼမ်ႇပၢတ်ႈၽူင်း ၼမ်ႇပၢတ်ႈၽူင်းၵဝ်ၼႆႉ ၸွင်ႇလီႁႃႉ၊ ၼမ်ႇပၢတ်ႈၽူင်းၼႆႉ ၸွင်ႇမီးငိုၼ်းႁႃႉ၊ ၼမ်ႇပၢတ်ႈၽူင်းၵဝ်ၼႆႉ ၸွင်ႇလွတ်ႈၽေးႁႃႉၼႆ ၵႂၢမ်းတႆးဢၼ်ယူႇၼႂ်းမိူင်းတႆးႁဝ်းၼေႃႈ။ ပေႃးဝႃႈတႆးယူႇၸွမ်းၼႂ်းတႆးတႄႉတႄႉၼၼ်ႉ တႆးတီႈဢမ်ႇလေႃးသင် ႁဝ်းဝႃႈ မၢႆၸၢၵ်ႈလၢတ်ႈ ပီႈၼွင်ႉတႆးတီႈဢမ်ႇလေႃးသင် မီးယူႇၸွမ်းလွႆၸိူဝ်းၼၼ်ႉ ၸွမ်းလွႆ ၸွမ်းလႅၼ်လိၼ်ၼႄၸၢပ်ႈၼႆႉ ႁွင်ႉၼႄၸၢပ်ႈ ၸွမ်းလႅၼ်လိၼ်ၼႄၸၢပ်ႈၼၼ်ႉၼႃႇ တႆးၸိူဝ်းၼၼ်ႉ ၶဝ်ႁွင်ႉတႄႉ မၢႆၸၢၵ်ႈလၢတ်ႈၼႆႉ ၶဝ်လၢတ်ႈၵႂၢမ်းတႆးၽဵၼ်ႈၽဵၼ်ႈၵမ်းလဵဝ် လၢတ်ႈၵႂၢမ်းတႆးတႅတ်ႈတႅတ်ႈၼႅတ်ႈၼႅတ်ႈ လၢတ်ႈၵႂၢမ်းတႆးတႅတ်ႈၼႃႇ မၢႆၸၢၵ်ႈလၢတ်ႈၼႆႉ ၶဝ်ႁွင်ႉ ၵူၺ်းၵႃႈ ႁွင်ႉဝႆႉၵေႃႈလႆႈၶႃႈၼႃႇ ပွင်ပွင်ၵၼ်ၵေႃႈလႆႈၼေႃႈ ၶႂ်ႈႁွင်ႉဝႆႉၵေႃႈႁွင်ႉဢႃႉၼေႃႈ။ ပီႈၸၢႆးၸၢႆးၵေႃႈထၢမ်မႃးဝႃႈ ၸွင်ႇလီၼေႃႈ 099 097 1823 ၼႃႇ။ 18 ၼႆႉမၼ်းလီၶႃႈ၊ 18 ၼႆႉမၼ်းလီ။ 1881 ၺႃးပႅတ်ႉၺႃးလႅၼ်၊ ႁဝ်းႁဵတ်းလီ ပိူၼ်ႈၵေႃႈဢမ်ႇဝႃႈလီ၊ ႁဝ်းဢမ်ႇလၵ်ႉ ပိူၼ်ႈၵေႃႈၼႄႁဝ်းလၵ်ႉ၊ ႁဝ်းဢမ်ႇၽိတ်း ပိူၼ်ႈၵေႃႈၼႄႁဝ်းၽိတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ 1881 ၼႆႉ တႄႉဢမ်ႇလီၸႂ်ႉၶႃႈၼႃႇ၊ ဢဝ်ပႅတ်ႈႁႂ်ႈလႃႈ။ မႂ်ႇသုင်ၶႃႈ ၼမ်ႉဝၢၼ်ၼႃႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉၸိုဝ်ႈဝႃႈ သၢမ်ၶမ်း သၼ်ၶမ်းၼႆႉၼေႃႈ။ မႂ်ႇသုင်ၶႃႈ။ ဢၼ်ၼႆႉၸိုဝ်ႈဝႃႈ ပီႈၸၢႆးၼႆႉၼႃႇ။ ဢၼ်ၼႆႉၶႅမ်ႉဢေႃႈၶႃႈ။ ဢၼ်ၼႆႉၶႅမ်ႉဢေႃႈၶႃႈ။ 9669 မီးငိုၼ်း၊ 3663 တၢင်းႁၵ်ႉလီငိုၼ်းလီ၊ 236 ပဵၼ်မဵတ်ႉတႃႇမႁႃႇ မဵတ်ႉတႃႇ 528၊ 92 ႁၢင်ႈလီ၊ 39 ႁဵတ်းသင်ၵေႃႈပေႉပိူၼ်ႈ၊ 83 ၼႃႇ ပဵၼ်ၵူၼ်းလႅတ်း၊ 28 မီးငိုၼ်းၵွၼ်ႈယႂ်ႇ၊ 62 လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း။ ဢၼ်ၼႆႉၶႅမ်ႉဢေႃႈၶႃႈ ပီႈၸၢႆးၼႃႇ။ 062 839 2369 ၼႃႇ။ 628 ၵေႃႈမီးငိုၼ်းၼမ်ဢႃႉ၊ 839 ၵေႃႈလီဢႃႉ၊ 923 ၵေႃႈလီဢႃႉ၊ 33 236 ဢၼ်ၼႆႉၵေႃႈလီဢႃႉ၊ 69 ၵေႃႈလီဢႃႉၼႃႇ၊ လီၵူႈတူဝ်ၶႃႈၼႆႉၼႃႇ လီၵူႈတူဝ်။ 62 လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း မေႃလၢတ်ႈမေႃၸႃ 62 ၼႆႉ။ 28 မီးငိုၼ်းၼမ် မီးငိုၼ်းၵွၼ်ႈယႂ်ႇ၊ 83 ၼႃႇ ၼၼ်ႉၵေႃႈ ပဵၼ်ၵူၼ်းလႅတ်း၊ 39 ႁဵတ်းသင်ၵေႃႈပေႉပိူၼ်ႈ၊ 9229 ႁွႆးမိုဝ်းၶႅမ်ႉ လၢႆးမိုဝ်းၶႅမ်ႉ၊ 326 ပဵၼ်မဵတ်ႉတႃႇလူင်ၼႃႇ၊ 23 ၵေႃႈပဵၼ်မဵတ်ႉတႃႇ၊ 32 ၵေႃႈပဵၼ်မဵတ်ႉတႃႇ၊ 236 ၵေႃႈပဵၼ်မဵတ်ႉတႃႇလူင်၊ တၢင်းႁၵ်ႉလီ ငိုၼ်းလီ၊ 69 လႆႈငိုၼ်းငၢႆႈ ဢဝ်ၶႅမ်ႉၸႃႉၶႃႈ။ တႄႉၵေႃႈ ၸိုဝ်ႈႁဝ်းၶႃႈ ဢမ်ႇပေႃးမေႃဢၢၼ်ႇၼႃႇ ၸိုဝ်ႈတႆးဢေႃႈ။ မႂ်ႇသုင်ၶႃႈ။ 094 094 957 8865။ လီၶႃႈ လီၶႃႈ လီယူႇၶႃႈ။ 9449 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း ပႂ်ႉပႃးပၼ်။ 95 ပဵၼ်ၵူၼ်းၸႂ်လီ ပွႆႇဝၢင်း။ 5775 လၢတ်ႈၵႂၢမ်းလႅတ်း။ 78 မီးငိုၼ်းၼမ်။ 88 ပဵၼ်ၵူၼ်းၸႂ်ႁတ်းၸႂ်ဝႆး။ 86 မီးငိုၼ်းၼမ်။ 65 ပဵၼ်သထေး။ ဢၼ်ၼႆႉၶႅမ်ႉၶႃႈၼႃႇ ၶႅမ်ႉ။ ၵမ်းၼႆႉ 099 1796 883 ၼႃႇ။ 099 ၼႆႉ မီးၽြႃးလီ မီးၶူဝ်းသွင်ႇလီၼႃႇ။ 91 ပဵၼ်ၵူၼ်းၸိုဝ်ႈသဵင်လင်။ 17 ႁဵတ်းသင်ၵေႃႈ ႁဵတ်းထိုင်တီႈထိုင်လႅၼ်။ 79 ၵၢၼ်ငၢၼ်းဢွင်ႇ။ 96 လႆႈငိုၼ်းငၢႆႈ။ 68 လႆႈငိုၼ်းငၢႆႈ။ 6 ပွင်ႇဝႃႈငၢႆႈ၊ 8 ပွင်ႇဝႃႈသထေးၼႃႇ။ ၼႆႉၵေႃႈလီယူႇၶႃႈ။ ထႅင်ႈၵေႃႉၶႃႈ ပီႈဢွတ်ႉ 094 521 6287။ ဢၼ်ၼႆႉၼႆႉ 21၊ 21 ၼႆႉ ပိူၼ်ႈဢမ်ႇႁၵ်ႉ၊ 21 ၼႆႉ ၽႂ်ၵေႃႈဢမ်ႇႁၵ်ႉ။ 21 12 ၽူဝ်မေးၵၼ်ၵေႃႈ ဢမ်ႇႁၵ်ႉၵၼ်၊ တႆးၵေႃႉၵၼ်ၵေႃႈ ဢမ်ႇႁၵ်ႉၵၼ်၊ တပႄးၵေႃႈဢမ်ႇႁၵ်ႉသြႃႇ၊ သြႃႇၵေႃႈဢမ်ႇႁၵ်ႉတပႄး၊ ပေႃႈလဵင်ႉၵေႃႈဢမ်ႇႁၵ်ႉ၊ မႄႈလဵင်ႉၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ။ ၵူၼ်းယူႇၸမ်ၼႆႉ ၽႂ်ဢမ်ႇႁၵ်ႉၽႂ်ၵေႃႈ 21 ၼႆႉၼႃႇ ၵေႃႈလူဝ်ႇပႅတ်ႈႁႄႉ၊ ပေႃးမီး 21 ၼႆႉ ပႅတ်ႈႁႄႉလႄႈ။ သၢႆၼမ်ႉတဵင်းၼႃႇ သၢႆၼမ်ႉတဵင်း။ သၢႆၼမ်ႉတဵင်း မႂ်ႇသုင်ၶႃႈ။ 092 924 1748။ ၸႂ်ႉလႆႈၶႃႈ ၸႂ်ႉလႆႈ။ 92 29 ၼႆႉ လၢတ်ႈႁဵတ်းသင်ၵေႃႈၶႅမ်ႉဢႃႈ၊ ႁဵတ်းၽၵ်းၵေႃႈဝၢၼ် လွႆးၶူဝ်းၵေႃႈမႂ်ႇ ထူႁိူၼ်းၵေႃႈမူတ်း ႁွႆးမိုဝ်းၵေႃႈၶႅမ်ႉၼႃႇ။ ႁၢင်ႈၵေႃႈႁၢင်ႈလီၼႃႇ။ 92 29 24 42 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း မီးငိုၼ်း တၢင်းႁၵ်ႉလီ။ 41 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ 17 ပေႃးလၢတ်ႈဢဝ်ႁဵတ်းတႄႉ ၵၢၼ်ငၢၼ်းၼႆႉ ႁဵတ်းတေႃႇပေႃးယဝ်ႉ။ ႁဵတ်းၵၢၼ်သင်ၵေႃႈ ၶႅမ်ႉၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ပဵၼ်ၵူႈမဵဝ်း၊ ႁဵတ်းသင်ၵေႃႈ ၶႅမ်ႉၵူႈမဵဝ်း 17 ၼႆႉၼႃႇ။ 74 လၢတ်ႈတႄႉ ႁဵတ်းတႄႉ။ 48 ၼႃႇ 48 84 ပိူၼ်ႈမၢပ်ႇ ပိူၼ်ႈမႂ် ႁူင်းၶဝ်ႈၸဵပ်း တွင်ႉၸဵပ်းၼႃႇ လႆႈသတိၼႃႇ လႆႈသတိၼႃႇ ၵႆႉၵႃႈၸႂ်ႉလႆႈၶႃႈ လီယူႇၶႃႈၼႃႇ လီယူႇၶႃႈ။ မၼ်းၸႂ်ႈဝႃႈ ပေႃးတေလၢတ်ႈလွင်ႈၼႆႉ ပဵၼ်ယေႃးၵႃႇလႄႈ ဢမ်ႇႁတ်းၸႂ်ႉၼႆၵေႃႈ ဢမ်ႇဝႃႈၵေႃႈ မၼ်းၵေႃႈဢမ်ႇပဵၼ်ၵမ်းလဵဝ်ၶႃႈၼႃႇ ၸႂ်ႉၵႂႃႇၶႃႈလႃႈ။ ပေႃးမီးငိုၼ်းႁဝ်းၵေႃႈ သိုဝ်ႉထႅင်ႈၼႆၼေႃႈ။ လႆႈၶႃႈ ၸႂ်ႉလႆႈၶႃႈ။ မၼ်းၵေႃႈဢမ်ႇပဵၼ်ၵူႈၵေႃႉ ဢမ်ႇပဵၼ်ၵူႈၵေႃႉၵေႃႈ ပေႃး 10 ၵေႃႉၼႆႉ မၼ်းပဵၼ်ၵေႃႈ သၢမ်ၵေႃႉၵႃႈၼေႃႈ။ 099 391 1966 ဢၼ်ၼႆႉလီၵူႈတူဝ် ဢၼ်ၼႆႉလီၵူႈတူဝ်။ လီၵူႈတူဝ်ၶႃႈ။ ဢၼ်ၼႆႉယူႇၵဵင်းႁၢႆးပုၼ်ႉၼႃႇ ၼႃႇ ပႃႇဝတ်ႉ ၵဵင်းႁၢႆးၼႃႇ။ ဢၼ်ၼႆႉလီၶႃႈ လီၵူႈတူဝ်ၼႃႇ ၶႅမ်ႉမႃးၶႃႈ။ 993911966 ၼႆႉ လီၵူႈတူဝ် လီၶႃႈ။ လီယဝ်ႉၶႃႈ လီယဝ်ႉၶႃႈ။ ၵမ်းၼႆႉမႃးတူၺ်းထႅင်ႈ 092 562 4203။ ဢၼ်ၼႆႉတႄႉဢမ်ႇလီ ဢၼ်ၼႆႉတႄႉဢမ်ႇလီ။ 20 ငိုၼ်းႁူဝ်ႈ မၼ်းမီးငိုၼ်းလႆႈ မၼ်းပူၼ်ႉတုၵ်ႉၶလႆႈ 20 ၼႆႉ။ ယေႃးၵႃႇၵေႃႈ မီးၼႂ်းတွင်ႉၼႂ်းသႆႈ ပဵၼ် မၢင်ၵေႃႉၵေႃႈ ပဵၼ်ၼိူဝ်ႉငွၵ်ႈ မၢင်ၵေႃႉၵေႃႈ ပဵၼ်မရဵင်း ၸိူဝ်းၼႆႉ ယေႃးၵႃႇ 20 ၼႃႇ။ 03 ၵေႃႈ မိူၼ်ၵၼ်ၼႃႇ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 02 03 ဢၼ်ၼႆႉတႄႉ ဢဝ်ပႅတ်ႈႁေလႃႈၼႃႇ ဢဝ်ပႅတ်ႈႁေ။ ၸၢႆးဢၼ်ယူႇၵဵင်းႁၢႆးၼႆႉ မၼ်းထၢမ်သွင်ၵမ်း ၸမ်ၸမ်ၵၼ်ၵမ်းလဵဝ် ၶႅမ်ႉမႃးၶႃႈၼႃႇ ၼႃႇ 099 391 1966 ၼႆႉ ၶႅမ်ႉမႃးၶႃႈ လီယဝ်ႉၶႃႈ ၼႃႇ လီယဝ်ႉ လီယဝ်ႉၶႃႈ လီတႄႉတႄႉၶႃႈ။ လီတႄႉတႄႉၶႃႈ။ သၢႆၼမ်ႉတဵင်း ယိၼ်းၸူမ်းၼမ်ၼမ်ၶႃႈ။ ၵဵင်းႁၢႆးၼႆႉ ပိူၼ်ႈပဵၼ်တႆးလူၺ်ႈ ယိၼ်းၸူမ်းၼမ်ၼမ်ၶႃႈၶူး။ ပီႈၼွင်ႉၵဵင်းႁၢႆးၵေႃႈ ပိူၼ်ႈမေႃလိၵ်ႈတႆးႁေလူး ၵျႃႉဝႃႈ မၼ်းတႄႉ ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်းၼမ်ၼမ် ၶွပ်ႈၶုၼ်းယႂ်ႇယႂ်ႇၼမ်ၼမ်ၶႃႈ။ ပေႃးႁၼ်ပိူၼ်ႈတႅမ်ႈလိၵ်ႈတႆးၼႆႉ ၸူမ်းၼႃႇ ၼႃႇ။ ၸၢတ်ႈပၢၼ်ၶႃႈၼႆႉၵေႃႈ ယႂ်ႇမႃးၸွမ်းလိၵ်ႈတႆးၵႄႈ၊ လႆႈၸိုဝ်ႈသဵင်ၵေႃႈ လႆႈၸွမ်းလိၵ်ႈတႆးၼႃႇ၊ လႆႈၵိၼ်လႆႈလူႇၵေႃႈ ၸွမ်းလိၵ်ႈတႆးမႃးၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁၵ်ႉလိၵ်ႈတႆး။ ပေႃးႁၼ်ပီႈၼွင်ႉတႅမ်ႈလိၵ်ႈတႆးဝႃႈ မႂ်ႇသုင်ၶႃႈၼႆၵေႃႈ ၸူမ်းၼႃႇ၊ ပေႃးႁၼ်ဝႃႈ ယိၼ်းၸူမ်းယဝ်ႉၶႃႈၼႆၵေႃႈ ၸူမ်းၼႃႇ၊ ယိၼ်းၸူမ်းၶႃႈၼႆၵေႃႈ ၸူမ်းၼႃႇၶႃႈၼႃႇ။ ပေႃးႁၼ်တႅမ်ႈလိၵ်ႈတႆးၼႆ ၸူမ်းၼႃႇ။ ႁႄႇလူဝ်ႇၶႃႈ ႁႄႇလူဝ်ႇ ပႆႇလႆႈတူၺ်းၵူၺ်း မိူဝ်ႈဝႃးၵေႃႈ လႆႈသူင်ႇၵုင်းထဵပ်ႈလၢႆၵေႃႉဝႃႈ ဝၼ်းၼိုင်ႈဝၼ်းၼႆႉ သူင်ႇသွင်ၵေႃႉ မၢင်ဝၼ်းၵေႃႈ သီႇၵေႃႉ သၢမ်ၵေႃႉၼႆႉ သူင်ႇၵူႈဝၼ်းၼႃႇ သူင်ႇၵုင်းထဵပ်ႈ။ သူင်ႇဝၼ်းလဵဝ်ဢမ်ႇႁွတ်ႈ ပေႃးသူင်ႇမိူဝ်ႈၼႆႉၵေႃႈ မိူဝ်ႈၽုၵ်ႈႁွတ်ႈဢႃႈ။ ႁွတ်ႈၵမ်းလဵဝ် ပေႃးသူင်ႇလူၼ်ႇၼေႃႈ။ သူင်ႇမႃးၶိုၼ်းလူးၼႃႇ သူင်ႇၵႃႇတူၼ်းမႃးလႄႈၼႃႇ။ ဢဝ်ၶႃႈ ဢဝ်ၶႃႈ။ ပီႈၼွင်ႉတႆး တီႈပိူၼ်ႈယူႇမိူင်းၵွၵ်ႇ၊ ပီႈၼွင်ႉတႆး တီႈပိူၼ်ႈယူႇရၼွင်း၊ ပီႈၼွင်ႉတႆး တီႈပိူၼ်ႈၵႂႃႇမီးၶျူၼ်းပူႇရီႇၼႃႇ ယူႇႁၢတ်ႇယႂ်ႇ ၸိူဝ်းၼႆႉ၊ ပီႈၼွင်ႉတႆး ယူႇၼႂ်းမိူင်းထႆးၼႆႉ ပိူၼ်ႈၵေႃႈ ထူဝ်းမႃး ၵပ်းသိုပ်ႇမႃး တီႈလုင်းသြႃႇဝႃႈ သူင်ႇပၼ်ထိုင်တီႈၼႆၼေႃႈ။ သူင်ႇပၼ်ထိုင်တီႈၼႆႉ ၵေႃႈ သူင်ႇပၼ်ထိုင်တီႈဢႃႉ သူင်ႇၵူႈဝၼ်းၶႃႈ။ သူင်ႇၵုင်းထဵပ်ႈ မၢင်ဝၼ်းၵေႃႈ သူင်ႇသွင်ၵေႃႉ၊ မၢင်ဝၼ်းၵေႃႈ သူင်ႇသၢမ်သီႇၵေႃႉၵေႃႈမီး၊ သီႇႁႃႈၵေႃႉၵေႃႈမီး။ ပေႃးၸူၵ်ႈလီ လၢပ်ႈလီၵေႃႈ ႁႃႈႁူၵ်းၵေႃႉ။ ဢေႃႈၶႃႈ ဢေႃႈ ဢၼ်တႅမ်ႈၶိုၼ်ႈမႃးၼႆႉ တႅမ်ႈၶိုၼ်ႈမႃးၵၼ်ၼႆႉၼႃႇ ပဵၼ်တီႇထႅၵ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၾူၼ်တူၵ်းဢႃႉ ၾူၼ်တူၵ်းဢေႃႈၶႃႈ။ ပေႃးဝႃႈ တီႈၼႆႈ တီႈလုင်းသြႃႇယူႇၼႆႉ ၾူၼ်လိူင်ၼႃႇ ၾူၼ်တူၵ်းၼႃႇ။ ပေႃးဝႃႈယိၼ်းသဵင်လီ ၵေႃႈဢုပ်ႇၵၼ်လႆႈယူႇ။ ပေႃးဝႃႈသဵင်မၼ်းယိၼ်းလီၶႃႈၼႆၵေႃႈ တႅမ်ႈသူင်ႇမႃးၼႃႇ ႁဝ်းတေပေႃး မိူဝ်ႈလဵဝ်ၼႆႉ ၾူၼ်တူၵ်း ၾူၼ်တူၵ်းႁႅင်းၼႃႇၶႃႈ။ ပေႃးဝႃႈယိၼ်းသဵင်လုင်းသြႃႇလီယူႇၼႆၵေႃႈ ၼင်ႈႁဵတ်းၵေႃႉၵၼ်ၼႃႇ တူၺ်းပၼ်မၢႆၾူင်းၵၼ် တူၺ်းပၼ်ၵူႈၵေႃႉၵူႈၵေႃႉၶႃႈ။ ႁႂ်ႈတူၺ်းၵူႈၵေႃႉ ၶႂ်ႈလႅၵ်ႈၵေႃႈလႆႈ ဢမ်ႇၶႂ်ႈလႅၵ်ႈၵေႃႈလႆႈ ၵမ်ၸႂ်ၼႃႇ။ ၶႂ်ႈလႅၵ်ႈမၢႆၾူင်းမႂ်ႇၵေႃႈလႆႈ ဢမ်ႇၶႂ်ႈလႅၵ်ႈၵေႃႈလႆႈ တႄႇဝႃႈတူၺ်းဝႆႉၼႃႇ။ ပေႃးဝႃႈလီၵေႃႈ ၸႂ်ႉတေႃႇၸူဝ်ႈ ပေႃးဢမ်ႇလီၵေႃႈ ပႅတ်ႈႁေ ၼၼ်ႉၼႃႇၼေႃႈ ၼႃႇ ပႅတ်ႈႁေ။ ပေႃးဝႃႈလိူၵ်ႈၸႂ်ႉဢၼ်လီၼႆတႄႉ မီးငိုၼ်းၼမ်ဢိူဝ်ႈ ၽၢႆႇၼႂ်း 3 လိူၼ် မီးငိုၼ်းၵမ်းလဵဝ်။ မၢင်ၵေႃႉၵေႃႈ ၽၢႆႇၼႂ်းလိူၼ်လဵဝ်ၵေႃႈမီးဢိူဝ်ႈ မၢင်ၵေႃႉၼႆႉဝႆးၼႃႇ။ မၢင်ၵေႃႉၵေႃႈဝႆး မၢင်ၵေႃႉၵေႃႈထိူင်းၼႆႉ မၼ်းယူႇတီႈၵူၼ်း ၵူၼ်းၵေႃႉၼၼ်ႉ ၸူဝ်ႈလီ လၢပ်ႈလီၼႃႇ။ ပေႃးၸူဝ်ႈၵေႃႈလီ လၢပ်ႈၵေႃႈလီ မၢႆၽူင်းၵေႃႈလီ ပေႃးၼႆၼႆႉ ၶိုၼ်ႈၵမ်းလဵဝ်ၼႃႇ။ ပေႃးဝႃႈ ၸူဝ်ႈဢမ်ႇလီ လၢပ်ႈဢမ်ႇလီ တႄႇဝႃႈ မၢႆၽူင်းသမ်ႉလီၼႆၵေႃႈ လုင်းသြႃႇဝႆႉပၼ် 3 လိူၼ်၊ မၢင်ၵေႃႉၵေႃႈ 3 လိူၼ်၊ မၢင်ၵေႃႉၵေႃႈ ႁိုင်သုတ်းသုတ်းၵေႃႈ 6 လိူၼ်။ တိုၼ်းႁၼ်ဢၵျူဝ်း တိုၼ်းႁၼ်ဢၵျူဝ်းၵမ်းလဵဝ်ၼေႃႈ။ ပေႃးဝႃႈ ဢၼ်တီႈလီႁႂ်ႈပိူၼ်ႈတႄႉ ဢၼ်တီႈမီးငိုၼ်းၼမ်ႁႂ်ႈပိူၼ်ႈတႄႉ 8789 ၼၼ်ႉၼႃႇ မီးငိုၼ်းၼမ်ႁႂ်ႈပိူၼ်ႈ 8789 87899 ၼႃႇ။ ၸိူဝ်းၼၼ်ႉ မီးငိုၼ်းၼမ်တႄႉတႄႉလႄႈ 878997၊ 87891၊ 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899၊ 87891၊ 87895 ၸိူဝ်းၼၼ်ႉၼႃႇ ပေႃးသိုဝ်ႉလႆႈၼႆ မီးငိုၼ်းၼမ်တႄႉတႄႉၼႃႇ။ ၵူၺ်းၵႃႈ ပေႃးဝႃႈဢမ်ႇသိုဝ်ႉလႆႈ ၸိူဝ်းၼၼ်ႉၵေႃႈ တၢင်ႇမဵဝ်းၵေႃႈမီးၼမ်ၼႃႇ။ 828၊ 82899၊ 82899၊ 82891၊ 92၊ 93၊ 94၊ 95၊ 96၊ 97၊ 98၊ 99 မၼ်းၵေႃႈမီးငိုၼ်းၼမ်မၼ်းၵေႃႈ။ ပေႃးလိူဝ်သေၸိူဝ်းၼၼ်ႉၵေႃႈ မၼ်းမီးယူႇ 2442 ၼႃႇ၊ 2442 ဢၼ်ၼႆႉၵေႃႈမီးငိုၼ်းၼမ်ဢႃႈ။ 5665 ဢၼ်ၼႆႉၵေႃႈမီးငိုၼ်းၼမ်ဢႃႈ။ 4664 ဢၼ်ၼႆႉၵေႃႈမီးငိုၼ်းၼမ်။ 7887 ဢၼ်ၼႆႉၵေႃႈမီးငိုၼ်းၼမ်။ 9669 ၸိူဝ်းၼႆႉမီးငိုၼ်းၼမ်။ ၵေႃႈတူဝ်မီးငိုၼ်းမၼ်းၵေႃႈမီးၼမ်ၼႃႇ။ ၵူၺ်းၵႃႈ ႁႂ်ႈလီၵူႈတူဝ်ၶႃႈ။ ၼႂ်း 10 တူဝ်ၼႆႉ ႁႂ်ႈလီၵူႈတူဝ်။ တင်ႈတႄႇငဝ်းတေႃႇထိုင်ပၢႆၼႆႉ ႁႂ်ႈလီၵူႈတူဝ်ၼႃႇ၊ ႁႂ်ႈလီၵူႈတူဝ်။ ဢၼ်လႂ်တီႈပိူၼ်ႈဝႃႈဢမ်ႇလီၼၼ်ႉၼႃႇ၊ တီႈပိူၼ်ႈဝႃႈဢမ်ႇလီၼၼ်ႉ မီးယူႇဢိတ်း မၼ်းၼမ်။ ၵူၺ်းၵႃႈ ႁဝ်းလူဝ်ႇသတိဝႃႈ ယႃႇပေႁႂ်ႈမီးလႃးလႃးၼၼ်ႉၼႃႇ ၼေႃႈ။ ၵေႃႉၼႆႉ မၢႆၽူင်းလီၵျႃႉ၊ လီၶႃႈ လီၶႃႈ။ 065 489 7899 ၼႃႇ။ လီၵျႃႉၶႃႈ လီဢႃႈ။ 065 489 7899 ဢၼ်ၼႆႉလီၶႃႈၼႃႇ လီဢႃႈ။ ဢၼ်တီႈပိူၼ်ႈဝႃႈမၼ်းလီၼၼ်ႉ မီးယူႇႁႃႈႁူၵ်းၵူႈၼႃႇ၊ ပဵၼ်ၵူႈ ပဵၼ်ၵူႈဢႃႈ တီႈပိူၼ်ႈဝႃႈမၼ်းလီ။ တူဝ်လႂ်ၽွင်ႈတီႈမၼ်းလီၼႃႇ၊ 1221 တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉ 1221 ၼႆႉဢမ်ႇလီ။ 1881 ဢၼ်ၼႆႉၵေႃႈ ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႈဢမ်ႇယူဝ်းတေႃႇႁဝ်း ပိူၼ်ႈႁူႉၵျေးၸူးႁဝ်း ပိူၼ်ႈႁၵ်ႉႁဝ်း 1881 ၼႆႉၵေႃႈဢမ်ႇလီ။ ၵမ်းၼႆႉ 1331 ၼၼ်ႉၼႆႉၵေႃႈ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇ ၼႃႇ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ 1331 ၼႆႉၵေႃႈ 2772 ဢၼ်ၼႆႉသမ်ႉ မၼ်းမီးငိုၼ်းၼႃႇ ပိူၼ်ႈႁွင်ႉဝႃႈ ၽၢၼ်ငိုၼ်း ၽၢၼ်ငိုၼ်းၼႃႇ 2772 ၼႆႉ ၽၢၼ်ငိုၼ်း။ ထႅင်ႈဢၼ်သမ်ႉ 3773 ၼႃႇ ဢၼ်ၼႆႉလီၵူဝ်ၼႃႇ 3773 ၼႆႉ လႆႈသတိလွင်ႈ ၸၢင်ႈပဵၼ်ၽေးၼႃႇ ၽေးၼမ်ၼႃႇ ၵႃးၽႃႇ လူတ်ႉၽႃႇ ၺႃးၾႆးမႆႈ ၺႃးၼမ်ႉမႆႈ ၺႃးတၢင်းမႆႈၼႃႇ။ ဝႃႈ ၵမ်းၼႆႉ ဢၼ်ၼႃႇ ပဵၼ်ပီႈၼွင်ႉတိုၵ်ႉၶဝ်ႈပႆႇယဝ်ႉ ၵမ်းၵေႃႈယဝ်ႉ လႆႈၶိုၼ်းတူၺ်းသူင်ႇပၼ်။